မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉ မီးငိုၼ်း မႃးလၢတ်ႈၼႄ။ ပေႃးဝႃႈ ၵႂႃႇသိုဝ်ႉမၢႆၽူင်း ၵႂႃႇသိုဝ်ႉမၢႆၸၢၵ်ႈလၢတ်ႈ ဝႃႈ သိုဝ်ႉတူဝ်လႂ်တေမီးငိုၼ်း ၼႆၵေႃႈ ယႃႇပေလိုမ်းၶႃႈၼႃႈ၊ တူၺ်းႁဵင်ၵႂႃႇသိုဝ်ႉ။ ယိၼ်းသဵင်ႁိုဝ်ၼႆ ယိၼ်းၼႃႈ။ ၼႆႉဢဝ်တူဝ်ၼပ်ႉ မႃး ပေႃးဝႃႈ ၵႂႃႇသိုဝ်ႉမၢႆၽူင်း ၵႂႃႇသိုဝ်ႉမၢႆၸၢၵ်ႈလၢတ်ႈ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၸႂ်ႉၽူင်းယူႇ ပေႃးၼႆၸိုင် ႁႂ်ႈၵႂႃႇသိုဝ်ႉတူဝ်ၼပ်ႉ တူဝ် 6 တူဝ် 8 သွင်တူဝ်ၼႆႉ ယႃႇပေလုတ်ႈ ယႃႇပေႁၢမ်းလႃးလႃး။ ႁႂ်ႈမၼ်းမီး မီးၼမ်ၵေႃႈ မီးၼမ်ၵႃႈႁိုဝ်ၵေႃႈလီၼႃႇ၊ မီးၼမ်ၵႃႈႁိုဝ်ၵေႃႈလီ။ ပေႃးဝႃႈ တူဝ် 6 ပဵၼ်တူဝ်ငိုၼ်း၊ တူဝ် 8 ပဵၼ်တူဝ်ငိုၼ်း။ ၵူၼ်းႁဝ်းၶႃႈ ယူႇၵူႈဝၼ်းၵူႈဝၼ်းၼႆႉ ၸႂ်ႉၸၢႆႇငိုၼ်း ၸႂ်ႉတိုဝ်းငိုၼ်းၼႃႇ၊ ၶွပ်ႈၸႂ်ငိုၼ်း ၵူႈမူႇၵူႈပႄႇ တီႈၶဝ်ႈမႃးထိုင်မိုဝ်းၶႃႈ။ ၶွပ်ႈၶုၼ်း ၶွပ်ႈၸႂ် တီႈငိုၼ်း ၵူႈမူႇၵူႈပႄႇ ၵူႈပျႃး ၵူႈၶၼ် ၵူႈၸွႆႉ ၵူႈႁဵင် ၵူႈမိုၼ်ႇ ၵူႈသႅၼ် ၵူႈလၢၼ်ႉ တီႈၶဝ်ႈမႃးထိုင်မိုဝ်းၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ငိုၼ်း ၵူႈမဵဝ်းမဵဝ်း၊ ၶွပ်ႈၸႂ်ငိုၼ်းထႆး ၶွပ်ႈၸႂ်ငိုၼ်းမၢၼ်ႈ ၶွပ်ႈၸႂ်ငိုၼ်းတေႃႇလႃႇ ၶွပ်ႈၸႂ်ငိုၼ်းၶႄႇ ၶွပ်ႈၸႂ်ငိုၼ်းၵဝ်းလီ ၶွပ်ႈၸႂ်ငိုၼ်းၵျႃႇပၢၼ်ႇ ၶွပ်ႈၸႂ်ငိုၼ်းၵူႈၸိူဝ်ႉၸိူဝ်ႉ တီႈၶဝ်ႈမႃးထိုင်မိုဝ်းၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၸႂ်ၶဝ်တိၵ်းတိၵ်းဢႃႈ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ ပေႃးႁဝ်းၶွပ်ႈၸႂ် ငိုၼ်းၵေႃႈတေမႃးထိုင်မိုဝ်းႁဝ်းတိၵ်းတိၵ်း။ ပေႃးႁဝ်းမုင်ႈမွင်းၶဝ် ပေႃးႁဝ်းလူဝ်ႇၶဝ် ပေႃးႁဝ်းႁွင်ႉၶဝ် ငိုၼ်းၵေႃႈတေမႃးၸူးႁဝ်းတိၵ်းတိၵ်း။ ၵူၼ်းမၢင်ၵေႃႉ တိုၼ်ႇမႃးၵေႃႈဝႃႈ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းလၢပ်ႈလီမႃး၊ ဢေႇႁိမမ ႁွင်ႉၵူႈဝၼ်းၵူႈဝၼ်းၼႃႇ၊ ႁွင်ႉလၢပ်ႈ လၢပ်ႈငိုၼ်းလၢပ်ႈၶမ်း ပိုင်ႈၵုင်ႇၽြႃး ႁႂ်ႈငိုၼ်းမႃးၸူးၶႃႈ၊ ပိုင်ႈၵုင်ႇတြႃး ႁႂ်ႈငိုၼ်းမႃးၸူးၶႃႈ၊ ပိုင်ႈၵုင်ႇသင်ႇၶႃႇ ႁႂ်ႈငိုၼ်းၶမ်းလၢပ်ႈလီမႃးၸူးၶႃႈ။ ဢေႇႁိ ဢေႇႁိ မမ ၽွမ်ႉၵၼ် ၵူႈၵေႃႉၵူႈၵူၼ်းဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈလူဝ်ႇငိုၼ်းၵူႈၵေႃႉ။ ငိုၼ်းၼႆႉ ၵမ်းၼႆႉသမ်ႉ ပေႃးဝႃႈၸႂ်ႉၽူင်းၼႃႇ၊ ပေႃးဝႃႈၸႂ်ႉၽူင်း ပေႃးဝႃႈၵေႃႉလႂ်ၸႂ်ႉၽူင်းၵေႃႈ ယႃႇပေလိုမ်းၼႃႇ ဢၼ်တီႈလၢတ်ႈမႃးၼႆႉ။ တူဝ် 6 ပဵၼ်တူဝ်ငိုၼ်း၊ တူဝ် 8 ပဵၼ်တူဝ်ငိုၼ်း။ ႁႂ်ႈမီးၵူႈၵေႃႉၼႃႇ။ 8 ၼႆႉ တႄႉၵေႃႈ မၼ်းလူဝ်ႇလႆႈယူႇၸပ်းၵၼ်တင်း 28 82၊ 78 87၊ 98 89၊ 68 86။ ဢၼ်ၼႆႉပဵၼ်တႆးၵေႃႉ တူဝ် 8 ၶႃႈၼေႃႈ။ ပေႃးဝႃႈၶဝ်မီးတႆးၵေႃႉၵၼ်ၼႆ ၶဝ်တေႁႃငိုၼ်းပၼ်ႁဝ်း ၼႃႇ တႆးၵေႃႉလီၶဝ် တေၸွႆႈၵၼ်ႁႃငိုၼ်းပၼ်ႁဝ်း ငိုၼ်းတေၶဝ်ႈမႃးၸူးႁဝ်း ၵူႈဝၼ်းၵူႈဝၼ်းၶႃႈ။ မိူၼ်ၸိူင်ႉၼင်ႇဝႃႈ 899 998 989 ၸိူင်ႉၼႆ ငိုၼ်းမႃးၼႂ်းလူမ်းၶႃႈ ငိုၼ်းမႃးၼႂ်းလူမ်း ငိုၼ်းၼႆႉမႃးၸွမ်းလူမ်း မႃးၼႂ်းသၢႆလူမ်းၶႃႈ ငိုၼ်း။ ပေႃးႁဝ်းလၢတ်ႈသင် ပေႃးပိူၼ်ႈယိၼ်း ပိူၼ်ႈၵေႃႈသူၼ်ၸႂ် ပိူၼ်ႈၵေႃႈၸပ်းၸႂ်။ ပေႃးႁဝ်းၶၢႆတၢင်းၶၢႆ ႁဝ်းၸႂ်ႉၽူင်းႁဝ်းလၢတ်ႈ ပိူၼ်ႈၵေႃႈၸပ်းၸႂ် ပိူၼ်ႈၵေႃႈၸႂ်ၸပ်း တိတ်းၸႂ် တိတ်းၸႂ်ပႅၼ်ႇ ၸႂ်ၸပ်းၸႂ်ႁွႆႈ ႁႄႉလႄႈ ပိူၼ်ႈၵေႃႈမႃးသိုဝ်ႉႁဝ်း ပိူၼ်ႈၵေႃႈမႃးပၼ်ငိုၼ်းႁဝ်း။ ၶူဝ်းၵႃႉၶူဝ်းၶၢႆ တၢင်းၶၢႆၵူႈမဵဝ်းမဵဝ်း ၵေႃႈ တေၶၢႆလီ။ ၸိူင်ႉၼႆ ပိူၼ်ႈႁွင်ႉဝႃႈ ငိုၼ်းမႃးၼႂ်းလူမ်းၼႆၶႃႈ။ ငိုၼ်းမႃးၼႂ်းလူမ်းၼႆႉ ငိုၼ်းၼႆႉမႃးၼႂ်းလူမ်းၼႆႉ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉႁဝ်းလႆႈလၢတ်ႈ ႁဝ်းလႆႈၶူဝ်းသၼႃး ႁဝ်းလႆႈၵိင်ႇၺႃႇ ႁဝ်းလႆႈလၢတ်ႈၼႄပိူၼ်ႈ မဵဝ်းၸိူင်ႉၼႆၸိူင်ႉၼႆ ႁဝ်းၶၢႆ ႁဝ်းၶၢႆၵႃႈၼႆႉၵႃႈၼႆႉ ၸိူင်ႉၼႆ ပိူၼ်ႈၵေႃႈတေလႆႈယိၼ်း။ ပေႃးပိူၼ်ႈယိၼ်းယဝ်ႉ ပိူၼ်ႈၵေႃႈသူၼ်ၸႂ် ၸႂ်ၸပ်းၸႂ်ပႅၼ်ႇ ၸႂ်တိတ်းၸႂ်ႁွႆႈသေလႄႈ ပိူၼ်ႈသိုဝ်ႉႁဝ်း။ ၼၼ်ႉၼႃႇ ပိူၼ်ႈႁွင်ႉငိုၼ်းမႃးၼႂ်းလူမ်း။ ၼၼ်ႉၵေႃႈ လူဝ်ႇမီးၵူႈၵေႃႉၼႃႇ။ 989 ႁႂ်ႈမီးၵူႈၵေႃႉ။ 998 899 ၸိူင်ႉၼႆတႄႉ ဢၼ်လႂ်ၵေႃႈမိူၼ်ၵၼ်ၼႃႇ။ ၵမ်းၼႆႉသမ်ႉ 9899 ၼႃႇ လီထူၼ်ႈဢႃႉ ပေႃးလႆႈ။ ၽွၼ်းလီမၼ်း 8998 ၼႆႉ ၽွၼ်းလီမၼ်းၼႆႉ ႁဵတ်းႁႂ်ႈၸဝ်ႈၵဵဝ်ႇၸတႃႇၼႆႉ ပဵၼ်ၵူၼ်းၵဵဝ်ႇၶႅင် ပဵၼ်ၵူၼ်းၵဵဝ်ႇလီ ပဵၼ်ၵူၼ်းၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ယူႇတီႈလႂ်ၵေႃႈ ယူႇလီၵိၼ်ဝၢၼ်ၶႃႈ။ ၵူၼ်းၸႂ်ႉတူဝ်ၼပ်ႉ 8998 ၼႆႉၶႃႈၼႃႇ။ တူဝ်ၼပ်ႉ 8 ၼႆႉ ပွင်ႇဝႃႈ ယႂ်ႇလိူဝ်ပိူၼ်ႈဢႃႉ။ ဢၼ်ယႂ်ႇလိူဝ် 8 ၵေႃႈမီး 9 ၼႃႇ၊ ဢၼ်ယႂ်ႇလိူဝ် 8 ၵေႃႈမီး 9။ 8998 ၼႆႉ ပေႃးမႃးယူႇၸပ်းၵၼ်ပေႃးၼႆ ပိူၼ်ႈႁွင်ႉဝႃႈ ပဵၼ်တူဝ်ၼပ်ႉၶုၼ်ႁေႃၶမ်းၼႆဝႃႇ။ ပဵၼ်တူဝ်ၼပ်ႉၶုၼ်ႁေႃၶမ်း ပဵၼ်တူဝ်ၼပ်ႉၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆဝႃႇၼႃႇ။ ပဵၼ်တူဝ်ၼပ်ႉၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢႃႉ ပေႃးၽႂ်ၸႂ်ႉ 8998 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး ၵႂႃႇတၢင်းလႂ်ၵေႃႈလွတ်ႈၽေး ၽေးလူတ်ႉၽေးၵႃး ၽေးၼမ်ႉၽေးၾႆး ၽေးလူမ်းၽေးလိၼ် ၽေးၵူၼ်းၽေးၽီ လွတ်ႈၵၢင်းသဵင်ႈသဵင်ႈ။ ဢၼ်ၼႆႉ ပေႃးၽႂ်ၸႂ်ႉတူဝ်ၼပ်ႉ 989 899 998 ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ငိုၼ်းၵေႃႈမီးၼမ် ငိုၼ်းၵေႃႈလႆႈၼမ် ၵၢၼ်ငိုၼ်းၵေႃႈလီ ၸဝ်ႈၸတႃႇသမ်ႉ ၸဝ်ႈၵူၼ်းဢၼ်ယိပ်းသမ်ႉ ယူႇလီၵိၼ်ဝၢၼ် လွတ်ႈၽေးလီတႄႉတႄႉၼႆၶႃႈၼေႃႈ။ ၵမ်းၼႆႉသမ်ႉ တူဝ် 6 ၶႃႈၼေႃႈ။ တူဝ် 6 ၼႆႉသမ်ႉ ပဵၼ်တူဝ်ငိုၼ်း ဢမ်ႇယႂ်ႇ တူဝ်ငိုၼ်းဢမ်ႇယႂ်ႇ ၵူၺ်းၵႃႈ လႆႈတႃႇသေႇ လႆႈၵူႈဝၼ်း လႆႈတႃႇသေႇ မၼ်းၼမ် တႄႉမႃးတႃႇသေႇ။ ပေႃးတူဝ် 8 ၼႆႉ တေလႆႈၼမ် လႆႈပဵၼ်မိူဝ်ႈပဵၼ်ပွၵ်ႈ။ ပေႃးတူဝ် 6 ၼႆႉသမ်ႉ လႆႈငိုၼ်းတႃႇသေႇ လႆႈၵူႈဝၼ်း လႆႈငိုၼ်းတႃႇသေႇ လႆႈငိုၼ်းၵူႈဝၼ်း။ ၵမ်းၼႆႉ 6 ၼႆႉသမ်ႉ တေလႆႈယူႇၸွမ်းၵၼ် ဢၼ်တီႈလီလိူဝ်ပိူၼ်ႈသမ်ႉပဵၼ် 68 လႄႈ 69 လႄႈ 65 လႄႈ 64 လႄႈ 63 လႄႈ 62 လႄႈ 61 ၸိူင်ႉၼႆၶႃႈ။ ၼႆႉပဵၼ်ဢၼ်တီႈမၼ်းယူႇၸွမ်းၵၼ်ယဝ်ႉၵေႃႈ လႆႈၽွၼ်းလီၶႃႈၼေႃႈ။ လႆႈၽွၼ်းလီ။ ၵူၺ်းၵႃႈ ပေႃးဝႃႈမၼ်းၸပ်းၵၼ်ယူႇ ပေႃးၼႆလႄႈ မီးၽွၼ်းလီမိူၼ်ၵၼ်။ 61 16 မိူၼ်ၵၼ်ၶႃႈ။ 62 26 မိူၼ်ၵၼ်ၶႃႈ။ လႆႈငိုၼ်းလီမိူၼ်ၵၼ်ၶႃႈ။ 61 မီးၸီးၵၢၼ်းလီ မီးပၵ်းပိူင်ၶႅမ်ႉ။ 62 မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇ မေႃၵႃႉမေႃၶၢႆ မေႃႁႃငိုၼ်းႁႃၶမ်း။ 63 63 36 ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း မဵတ်ႉတႃႇလီ။ 64 46 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 64 46။ 65 56 ပဵၼ်သထေး ပဵၼ်ၵူၼ်းမီး မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 66 ပဵၼ်ၵူၼ်း မေႃဢုပ်ႇမေႃပျၢၵ်ႈ မေႃယုမ်ႉမေႃၶူဝ် မေႃႁွင်ႉၵႂၢမ်း မေႃႁဵတ်းတၢင်းၵိၼ် ၶဝ်ႈလီၽၵ်းဝၢၼ် ဢႃႁၢၼ်ဝၢၼ်ဝၢၼ် တၢင်းၵိၼ်ဝၢၼ်ဝၢၼ် ၸႂ်ၵျေႃႇၸႂ်သိူဝ်း မေႃဢုပ်ႇမေႃလၢတ်ႈ မေႃပျၢၵ်ႈမေႃၶူဝ် မေႃယုမ်ႉ မေႃပျေႃႇ ဢၼ်ၼႆႉပဵၼ် 66။ 68 68 ၼႆႉ ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ၺၢၼ်ႇလႅတ်း ပိင်ႇၺႃႇလႅတ်း လွင်ႈၽၢႆႇၵွပ်ႉပီႇ ၵွပ်ႉပီႇ ၵွပ်ႉပီႇလႅတ်းၼႃႇ။ ပေႃးဝႃႈ ၶႂ်ႈယိူင်ႈၽႂ် ၶႂ်ႈႁႂ်ႈမိူၼ်ၽႂ် ၶႂ်ႈယိူင်ႈၸိူင်ႉႁိုဝ် ၶႂ်ႈမိူၼ်ၸိူင်ႉႁိုဝ်ၼႆၵေႃႈ ပဵၼ်ၵူၼ်းမေႃၵွပ်ႉပီႇ လႅတ်း လႅတ်းလိူဝ်ပိူၼ်ႈ ၵွပ်ႉပီႇမိူၼ်ၼၼ်ႉၼႃႇ ၵွပ်ႉပီႇမိူၼ်ၼၼ်ႉၼႃႇ။ ၵႂၢမ်းတႆးႁဝ်းဝႃႈ ၵႂၢမ်းတႆးၼႆႉဝႃႈ ယိူင်ႈၼေႃႈ ယိူင်ႈမိူၼ်ဢဝ်လီလီၼႆဝႃႈ ယိူင်ႈလႆႈၵူႈမဵဝ်း ၶႂ်ႈယိူင်ႈသင်ၵေႃႈ ပဵၼ်ၵူႈမဵဝ်းဢႃႈ။ 68 ၼႆႉ 68 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁႃငိုၼ်းၵျႃႉ ပဵၼ်ၵူၼ်းႁႃငိုၼ်းၶႅမ်ႉ ပဵၼ်ၵူၼ်းႁႃငိုၼ်းလႆႈၼမ်။ 68 ၼႆႉ ပဵၼ်ၵူၼ်းမေႃႁႃငိုၼ်း ႁႃငိုၼ်းလႅတ်း။ 68 ၼႆႉ ပဵၼ်ၵူၼ်းၶတ်းၸႂ် တႃႇမီးငိုၼ်း။ 68 ၼႆႉ ႁွႆးမိုဝ်းၵေႃႈၶႅမ်ႉ ႁွႆးမိုဝ်းၵေႃႈၶႅမ်ႉ ႁဵတ်းသင်ၵေႃႈမိူၼ်ၼၼ်ႉ ယဝ်ႉၵေႃႈ မီးငိုၼ်းမီးၶမ်း ယဝ်ႉၵေႃႈ မီးမဵတ်ႉတႃႇလီ ဢၸုၼ်းလီ ၵူၼ်းႁၵ်ႉ ၵူၼ်းၵျိူၵ်ႈ ၵူၼ်းၸွႆး ၵူၼ်းၸႂ်ၸပ်းၸႂ်ပႅၼ်း ၼမ် ၼမ်လိူဝ်ပိူၼ်ႈ။ ၵမ်းၼႆႉ 69 ၼႃႇ 69 မႃး 69 ၼႆႉသမ်ႉ လႆႈငိုၼ်းလီ လႆႈငိုၼ်းလီ ငိုၼ်းလႆႈငၢႆႈ။ 69 ၼႆႉသမ်ႉ ပဵၼ်ၵူၼ်းဝူၼ်ႉ ဢၼ်လႂ်ၶႅမ်ႉလိူဝ်ပိူၼ်ႈ ဢၼ်လႂ်ၶႅမ်ႉလိူဝ်ပိူၼ်ႈ ဢၼ်လႂ်သင်ႇထုၵ်ႇလိူဝ်ပိူၼ်ႈ ဢၼ်လႂ်မႅၼ်ႈလိူဝ်ပိူၼ်ႈ ဢၼ်လႂ်လႄႈ ပဵင်းၸႂ်လိူဝ်ပိူၼ်ႈ ဢၼ်လႂ်လႄႈ ၶႅမ်ႉလႅပ်ႈ ၵူႈမဵဝ်းမဵဝ်းလိူဝ်ပိူၼ်ႈၼႆႉ သမ်ႉလိူၵ်ႈႁႃၸိူင်ႉၼၼ်။ 69 96 ၼႆႉ ငိုၼ်းၵေႃႈလႆႈလီ ထၢတ်ႈၸႂ်ၵေႃႈ ပေႃးတေသိုဝ်ႉသင်ၵေႃႈ သိုဝ်ႉဢၼ်လီလိူဝ်ပိူၼ်ႈ၊ ပေႃးၶႂ်ႈလႆႈသင်ၵေႃႈ ၶႂ်ႈလႆႈလီလိူဝ်ပိူၼ်ႈ။ ၼႆႉပဵၼ် 69။ ပေႃးၶႂ်ႈလႆႈၼႆၵေႃႈ ႁႂ်ႈလႆႈတႄႉၶႃႈ၊ လႆႈတႄႉၵူႈမဵဝ်းၶႃႈၼေႃႈ။ 69။ ၼၼ်ႉၼႃႇ မိူဝ်ႈၼႆႉ ဢဝ်တူဝ်ၼပ်ႉ ပေႃးဝႃႈ သိုဝ်ႉ ၸၢၵ်ႈလၢတ်ႈ သိုဝ်ႉမၢႆၽူင်း သိုဝ်ႉၽူင်း ၼႃႇ ပေႃႈမႄႈပီႈၼွင်ႉၶဝ် ယႃႇပေလိုမ်း ယႃႇပေလိုမ်းၶႃႈၼႃႇ။ သူမႃးထွမ်ႇတူၺ်းဢၼ်ၶႃႈလၢတ်ႈယဝ်ႉ သူၸင်ႇၵွႆႈသိုဝ်ႉ။ ပေႃးဝႃႈသိုဝ်ႉမႃးယဝ်ႉ မၼ်းတေၸွႆႈႁႂ်ႈသူၸဝ်ႈပဵၼ်ၵူၼ်းမီးငိုၼ်း မီးငိုၼ်းၼမ်လိူဝ်ၵဝ်ႇ မီးၼႃႈၵၢၼ်လီ မီးၼႃႈႁိူၼ်းလီ မီးပၢႆးမၢၵ်ႈမီးလီ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ မၼ်းတေၸွႆႈသူၸဝ်ႈလႆႈ။ ၵွပ်ႈၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈဢဝ်တူဝ်ၼပ်ႉသွင်တူဝ် မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ တႆးၵေႃႉၵူႈၵေႃႉ။ ၶႃႈႁၵ်ႉသူၸဝ်ႈၵူႈၵေႃႉၶႃႈ၊ ႁၵ်ႉသူၸဝ်ႈတႄႉတႄႉၶႃႈ။ ၵွပ်ႈဝႃႈ ၶႃႈပဵၼ်ၵူၼ်း ၵႂႃႇႁဵၼ်းႁူႉမႃး ႁဵၼ်းႁူႉမႃးယဝ်ႉ ၶႃႈၵေႃႈၶႂ်ႈမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈႁူႉတီႈပွင်ႇမၼ်းႁႂ်ႈၸႂ်ႉ။ ပေႃးသူၸဝ်ႈၸႂ်ႉ ႁႂ်ႈသူၸဝ်ႈလႆႈၽွၼ်းလီမၼ်း။ ၵေႃႈ ပဵၼ်ၵူၼ်း ၵုသူဝ်ႇဢမ်ႇႁႃတီႈၵူၼ်း တေႁႃတီႈလႂ်ၼႆဝႃႈ ပိူၼ်ႈဝႃႈ။ ၵုသူဝ်ႇဢမ်ႇႁႃတီႈၵူၼ်း တေႁႃတီႈလႂ်ၼႆဝႃႈ။ ႁဝ်းၵေႃႈႁႃၵုသူဝ်ႇတီႈသူၸဝ်ႈၼၼ်ႉ။ ပေႃးသူၸဝ်ႈလႆႈမၢႆၽူင်းလီ သူၸဝ်ႈလႆႈမၢၵ်ႈလႆႈမီး လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈၵိၼ်လႆႈလူႇ လႆႈလူႇလႆႈတၢၼ်း ၵေႃႈယၢတ်ႇၼမ်ႉ ဝူၺ်ႇၵုသူဝ်ႇ ၵုသူဝ်ႇၵေႃႈထိုင်ႁဝ်းၶႃႈယဝ်ႉ။ ႁဝ်းၶႃႈၵေႃႈလႆႈသႃႇထု သႃႇထု သႃႇထုၸွမ်းသူၸဝ်ႈ မိူဝ်ႈသူၸဝ်ႈလႆႈၵိၼ်လႆႈလူႇ။ ပေႃးသူၸဝ်ႈလႆႈၵိၼ်ဢိမ်ႇၵိၼ်တဵမ် ၵိၼ်လီၵိၼ်ဝၢၼ် မီးတၢင်းသိူဝ်းၸႂ် ႁဝ်းၶႃႈၵေႃႈၸူမ်း။ ပေႃးသူၸဝ်ႈ လႆႈၵႃႉမျၢတ်ႈၶၢႆမၢၼ် ၼႃႈၵၢၼ်လီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၼႆၵေႃႈ ႁဝ်းၶႃႈၵေႃႈၸူမ်းၸွမ်း။ ၼၼ်ႉၸင်ႇႁဝ်းၶႃႈၸင်ႇမႃးလၢတ်ႈပၼ် လွင်ႈၸႂ်ႉမၢႆၽူင်း မၢႆၸၢၵ်ႈလၢတ်ႈၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈၸၢၵ်ႈလၢတ်ႈၼႃႇ၊ ၵႂၢမ်းတႆးၼႆႉ ပိူၼ်ႈဝႃႈၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈဝႃႈ ၵႂၢမ်းတႆးၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈၽူင်း ၽူင်းၼမ်ႇပၢတ်ႉ ၼမ်ႇပၢတ်ႉၽူင်းၼႆၼေႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เบอร์โทรศัพท์ ၼႃႇ၊ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เบอร์โทรศัพท์ ၼႃႇ။ ၵႂၢမ်းၽႂ်ၵႂၢမ်းမၼ်းၼေႃႈ။ ၵႂၢမ်းတႆးဝႃႈ မၢႆၸၢၵ်ႈလၢတ်ႈ ၼႃႇ၊ ႁႂ်ႈမီးတူဝ်ႁူၵ်း ႁႂ်ႈမီးတူဝ်ပႅတ်ႇၼႃႇ၊ ယႃႇပေလိုမ်းလႃးလႃး။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေလီၼႃႇ။ ပေႃးသူၸဝ်ႈဢမ်ႇမီးႁူၵ်း ဢမ်ႇမီးပႅတ်ႇ ၶႃႈၵေႃႈ ဢမ်ႇလႃႇသူၸဝ်ႈၵေႃႈ ဢၼ်လႃႇတႄႉ ၶႃႈဢမ်ႇလႃႇ။ တႄႉၶႃႈၵေႃႈ သဵလၢႆသူၸဝ်ႈ၊ သူၸဝ်ႈတေယူႇၵႂႃႇ သဵင်ႈၶၢဝ်းယၢမ်းလၢႆလၢႆ ငိုၼ်းၶမ်း မၼ်းတေ တေႃႇတေႃႇပဵင်းပဵၼ်လႆႈ။ ၶႂ်ႈႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႃႇ၊ ၶႂ်ႈႁႂ်ႈသူၸဝ်ႈ မီးငိုၼ်းမီးၶမ်း မီးၵိၼ်မီးၸႂ်ႉ ၼမ်ၼမ် ၵိၼ်သဵင်ႈလုမ်ႇသဵင်ႈ ႁႂ်ႈသူယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈဢႃႇယုယိုၼ်းယၢဝ်း ႁႂ်ႈမီးၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ပၢႆးယူႇလီၶႅမ်ႉ ယူႇလီမီးႁႅင်း ယူႇလီမီးလၢပ်ႈ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ တေယွၼ်းဢဝ်ၶေႃႈၵႂၢမ်းမုၼ်ၸဝ်ႈ မုၼ်ၸဝ်ႈလၢတ်ႈ ၵႂၢမ်းသွင်ၶေႃႈ ဢဝ်ပၼ်သူၸဝ်ႈ တွင်းဝႆႉၼႃႇ။ ၵႂၢမ်းသွင်ၶေႃႈ။ ၶေႃႈထီႉၼိုင်ႈ ဢမ်ႇႁတ်းႁၢၼ်ၵေႃႈ ဢမ်ႇမီးဝၼ်းၶိုၼ်ႈယႂ်ႇ ၼႆဝႃႈ။ တႅမ်ႈဝႆႉၼႃႇ၊ တႅမ်ႈဝႆႉ။ ဢမ်ႇႁတ်းႁၢၼ်ၵေႃႈ ဢမ်ႇမီးဝၼ်းၶိုၼ်ႈယႂ်ႇ။ ၶေႃႈထီႉၼိုင်ႈၼႃႇ မုၼ်ၸဝ်ႈသွၼ်ၼႃႇ၊ ဢမ်ႇႁတ်းႁၢၼ်ၵေႃႈ ဢမ်ႇမီးဝၼ်းၶိုၼ်ႈယႂ်ႇ။ ၶေႃႈထီႉသွင် ဢမ်ႇႁႃတၢင်းႁူႉမႂ်ႇၵေႃႈ ဢမ်ႇမီးဝၼ်းလႅတ်းသႅဝ်း။ ဢမ်ႇႁႃတၢင်းႁူႉမႂ်ႇၵေႃႈ ဢမ်ႇမီးဝၼ်းလႅတ်းသႅဝ်း။ ဢမ်ႇႁႃတၢင်းႁူႉမႂ်ႇၵေႃႈ ဢမ်ႇမီးဝၼ်းလႅတ်းသႅဝ်း ၼႆၶႃႈ။ ၶႅမ်ႉၼႃႇ မုၼ်ၸဝ်ႈမႃးသွၼ် ၶေႃႈၵႂၢမ်းသွင်ၶေႃႈ လီတွင်းဝႆႉၼႂ်းၸႂ်ၶႃႈ။ ၶေႃႈထီႉၼိုင်ႈ ဢမ်ႇႁတ်းႁၢၼ်ၵေႃႈ ဢမ်ႇမီးဝၼ်းၶိုၼ်ႈယႂ်ႇ။ ၶေႃႈထီႉသွင် ဢမ်ႇႁႃတၢင်းႁူႉမႂ်ႇၵေႃႈ ဢမ်ႇမီးဝၼ်းလႅတ်းသႅဝ်း ၼႆၶႃႈၼေႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼႃႈ။ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။